ႁဝ်းတိုၵ်ႉလႆႈ 4 ၶူပ်ႇၵူၺ်း မိူဝ်ႈၼၼ်ႉ မၼ်းႁဵတ်းမႃး ႁဵတ်းမႃးႁိမ်း 50 ပီၼႆႉ 40 ပၢႆ 7 ပီ ႁဵတ်းၵၢၼ်လိၵ်ႈလၢႆးမႃးၼႆႉ ဢၼ်လီၼႆႉ မီးၼမ်ၼႃႇ လိူဝ်လႄႈ မေႃဝူၼ်ႉဢၼ်လီမၼ်း။ မၢင်ပွၵ်ႈမႃးၼႆႉ ႁဝ်းၸဝ်ႈၶူးထမ်ႇမ ႁဝ်းလၢတ်ႈၽိတ်းၵေႃႈ တေမီး။ ပေႃးႁဝ်းပဵၼ်ႁဵတ်းၸိူင်ႉၼၼ် သုတ်းလႆႈမေႃဝူၼ်ႉ ဢၼ်လီလီ ဢၼ်ႁဝ်းႁဵတ်းဝႆႉလႄႈ မေႃပွႆႇဝၢင်းပၼ်ႁဝ်း မေႃပွႆႇဝၢင်းပၼ်ႁဝ်း။ ပေႃးဝႃႈသူမေႃပွႆႇဝၢင်းပၼ်ႁဝ်းၼႆၼႆႉ မၼ်းဢမ်ႇၸႂ်ႈလႄႈဝႃႈ ႁဝ်းတေတုၵ်ႉၶၼႃႇ။ ပဵၼ်သူၶိုၼ်းတုၵ်ႉၶၶိုၼ်းၼႃႇ။ ၵေႃႈသူယူႇတီႈလႂ်ၵေႃႈ ၵူဝ်သူဝူၼ်ႉလွင်ႈႁဝ်းလႄႈ ၸႂ်လမ်ႁဝ်းၼႆၼႃႇ။ ယူႇတီႈႁိူၼ်းသူ သူၸႂ်လမ်ႁဝ်း၊ ဢမ်ႇႁၼ်ႁဝ်းၵေႃႈ ၸႂ်လမ်ႁဝ်းၼႃႇ၊ ငိၼ်းသဵင်ႁဝ်းၵေႃႈ ၸႂ်လမ်ႁဝ်းၼႃႇ။ ပဵၼ်ၸိူင်ႉၼႆတႄႉတႄႉ ၽႂ်တုၵ်ႉလႃႇ၊ ပဵၼ်သူၵေႃႈ တေတုၵ်ႉ ပေႃးသူဢမ်ႇပွႆႇဝၢင်းပၼ်ႁဝ်းလႆႈ။ ႁဝ်းၼၼ်ႉတုၵ်ႉၼႃႇ။ ႁဝ်းတေႁႃလၢႆးႁႂ်ႈလႆႈ ယႃၸႂ်ႁဝ်းၼၼ်ႉ ဢဝ်ထမ်ႇမမႃးယႃၸႂ်ႁဝ်း။ ၵွပ်ႈပိူဝ်ႈၼၼ်လႄႈ ႁႂ်ႈႁူႉသိုဝ်ႈ တေၵႂႃႇတူၺ်းလွင်ႈဢၼ်တၢင်းၽိတ်းသိုဝ်ႈၽိုၵ်း ဢၼ်မီး ဢၼ်လွင်ႈယုပ်ႈယွမ်းမၼ်း ၼိုင်ႈဢိတ်းၼိုင်ႈဢွတ်းသေ မႃးၶႂၢၵ်ႈဢဝ် ယၢင်ႇၼႆ ဢဝ်မႃးဢုတ်ႇ ဢၼ်ဝိတ်ႉမၼ်း ၼိုင်ႈႁူၺ်ႇၼႆႉၼႃႇ မႃးႁဵတ်းႁႂ်ႈပဵၼ် 1000 ႁူၺ်ႇ ဢၼ်ၼႆႉၵေႃႈ ဢမ်ႇသၢင်ႇထုၵ်ႇၼႃႇ။ ၶၢဝ်းတၢင်း ဢၼ်ၶဝ်လႆႈႁဵတ်းမႃးၼႃႇ ဢၼ်ၶဝ်ႁဵတ်းလႆႈၵေႃႈမီးၼႃႇ။ မိူဝ်ႈပႆႇထိုင်ၼၼ်ႉၼႆ မိူဝ်ႈမီးႁူဝ်သိူဝ်မႃးၶၢမ်ႇ တုၵ်ႉမႃးလႄႈ ႁဵတ်းမႃး ဢၼ်ၼႆႉ ႁူဝ်သိူဝ်ႁဵတ်းမႃးၵေႃႈမီး မၼ်းမီးဢၼ်လီ ပဵၼ်ၵူၼ်းၶႅၼ်ႇမီးၼမ်ၼႃႇ တင်းသွင်ၽၢႆႇၼႃႇ။ မၼ်းပဵၼ်သိူဝ်ၼႆႉၼႃႇ သိူဝ်ၼႆႉ မၼ်းဢမ်ႇၸႂ်ႈမႅဝ်း မၼ်းပဵၼ်သိူဝ်တႄႉ ၶဝ်ၸိူဝ်းၼႆႉၼႃႇ တင်းသွင်ၽၢႆႇ မၼ်းပဵၼ်သိူဝ်တႄႉ ပဵၼ်ၵူၼ်းၶႅၼ်ႇတႄႉ။ မီးၵူၼ်းၵတ်ႉၵူၼ်းၶႅၼ်ႇ မၼ်းၶၢမ်ႇဢဝ်ငိုၼ်းထုၵ်ႇၵဝ်ဢွၵ်ႇသေ ၶၢမ်ႇပိူၼ်ႈၸင်းႁေ ႁဵတ်းၵၢၼ်ၵူၼ်းၼမ် တင်းသွင်ၽၢႆႇ။ ၵူၺ်းၵႃႈ လူဝ်ႇမီး emotion management ၼႃႇ ၶဝ်လူဝ်ႇလႆႈ ဢႃႇရူမ်ႇၶဝ်ၼႃႇ လူဝ်ႇလႆႈ ၵႂၢမ်းထႆးဝႃႈ ၵမ်ႉၸတ်ႉၼႆႉ လူဝ်ႇလႆႈမေႃယိပ်းဢၼ်ၼႆႉလႄႈ။ ပေႃးဢမ်ႇယိပ်းဢၼ်ၼႆႉလႄႈၼႆ ယူႇတီႈႁိူၼ်းၽႂ် ယူႇႁင်းၽႂ် မၼ်းၵေႃႈၵုမ်ႇတုၵ်ႉဝႆႉၼႆ ၵုမ်ႇဝူၼ်ႉ ၵူၼ်းဢၼ်ႁဝ်းဢမ်ႇၸိူၵ်ႈႁေ သင်ႁဝ်းၼႆႉ ၵုမ်ႇတုၵ်ႉသေၼႆ။ မိူၼ်ၸိူင်ႉၼင်ႇ မၢဝ်ႇသၢဝ်သွင်ၵေႃႉၼၼ်ႉလႄႈၼႃႇ ပေႃးဝႃႈၽိတ်းၵၼ်မႃးၼႆႉ ၽိတ်းၵၼ်မႃး ၶဝ်ဝူၼ်ႉလွင်ႈၵေႃႉဢၼ်မႃးၽိတ်းႁဝ်းၼႆႉၵူၺ်းၼႃႇ၊ ၵေႃႉၼႆႉ ဝူၼ်ႉလွင်ႈၼႆႉၼႆႉ။ ၵူၼ်းဢၼ်ၸိူၵ်ႈႁဝ်း မီးထႅင်ႈပဵၼ်ပၢၵ်ႇပဵၼ်ႁဵင် ၶဝ်ဝူၼ်ႉဢႃႈ၊ ၶဝ်ဝူၼ်ႉလွင်ႈၵေႃႉၼႆႉလႄႈ ၸႂ်တူၵ်းဢႃႈ။ ၶႃႈမွင်ၼႆႉ ၸႂ်တူၵ်း ပေႃးထိုင်တီႈၵိၼ်လဝ်ႈၵိၼ်ယႃႈ ၸိူင်ႉၼႆၵေႃႈ မီးၶႃႈတူဝ်တၢႆၵေႃႈမီး။ မၼ်းငိူဝ်ႈၶႃႈ ငိူဝ်ႈၶႃႈ။ မိူင်းၵူၼ်းႁဝ်းၼႆႉ မၼ်းပဵၼ်ၵူၼ်းဝႃႈ မၼ်းပိူင်ႈတင်းသတ်းၼၼ်ႉၵေႃႈ ပေႃးႁဝ်းမီးသတိ မီးပိၺ်ႇၺႃႇၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႃႇ emotion management ဢၼ်ႁဝ်းသွၼ်သူမိူဝ်ႈၼႆႉ မၼ်းလမ်ႇလွင်ႈ လမ်ႇလွင်ႈၼႃႇ။ ၵမ်းၼႆႉ လွင်ႈပီႈၼွင်ႉတႆးလႄႈတင်း ပီႈၼွင်ႉတဢၢင်းၼႆႉလႄႈ ၼႆႉၵေႃႈ ယူႇၸွမ်းၵၼ်မႃးၼႆႉ ပဵၼ်လၢႆပၢၵ်ႇပီၼႆႉ လၢႆပၢၵ်ႇပီ လၢႆႁဵင်ပီ ယူႇၸွမ်းၵၼ်မႃး။ လႄႈ မီးၵူၼ်းမႃးသေႇ မႃးၵဝ်းၼႂ်းၵႄႈမၼ်း ၼိုင်ႈဢိတ်းၼိုင်ႈဢွတ်းသေလႄႈ မၼ်းပဵၼ်ၽိုၼ်းပဵၼ်ၾႆးမႃးသေၼႃႇ လူဝ်ႇတူၺ်းႁႂ်ႈမၼ်းပဵၼ်ႁၢင်ႈဝႃႈ ၽၢပ်ႈရူမ်ႈၼႆႉၼႃႇ ဢၼ် big picture လူဝ်ႇတူၺ်းႁႂ်ႈႁၼ်ဢၼ်ၼႆႉ ပဵၼ်ၵူၼ်းယူႇႁိမ်းၵၼ် ၵူၼ်းယူႇႁိမ်းၵၼ်။ ၵွပ်ႈၼၼ် ဢၼ်ၵႄႈၼႆႉ လူဝ်ႇလႆႈမီးၸႂ် လူဝ်ႇလႆႈမီးဢီႈသင် ႁူဝ်ယဵၼ်ယဵၼ် ၸႂ်ၵႄႈ ၼႃႇ ဢဝ်ပဵၼ်မီးတၢင်းမုင်ႈယၢဝ်းၶၢဝ်းၵႆသေၵႄႈ ပေႃးဝႃႈမီးၽိုၼ်း မီးၾႆးၼႆ ယႃႇပေဢဝ်ၽိုၼ်းဢဝ်ၾႆးၵႂႃႇသူၼ်းထႅင်ႈ လူဝ်ႇဢဝ်ၼမ်ႉႁူတ်း ၼႃႇ။ ပီႈၼွင်ႉတဢၢင်းၶဝ်တုၵ်ႉၶၵေႃႈ ပဵၼ်ၵူၼ်းမိူင်းႁဝ်း၊ ပီႈၼွင်ႉတႆးတုၵ်ႉၶၵေႃႈ ပဵၼ်ၵူၼ်းမိူင်းႁဝ်း ၼႃႇ။ ပေႃးဝႃႈပီႈၼွင်ႉတႆးတုၵ်ႉၶၼႆ ပီႈၼွင်ႉတဢၢင်းယူႇႁိမ်းႁဝ်း ၶဝ်ၵေႃႈဢမ်ႇလႆႈယူႇလီလီ။ ပေႃးဝႃႈပီႈၼွင်ႉတဢၢင်းၶၼ်ၸႂ်ၶဝ်ယူႇႁိမ်းႁဝ်းၼႆ ပီႈၼွင်ႉတႆးယူႇႁိမ်းၼၼ်ႉၵေႃႈ ဢမ်ႇလႆႈယူႇလီလီ။ မၼ်းပဵၼ်ၵူၼ်းယူႇႁိမ်းၵၼ်ၼႆ။ ၵွပ်ႈပိူဝ်ႈၼၼ်လႄႈ မၼ်းလူဝ်ႇမေႃႁၵ်ႉၵၼ် လူဝ်ႇမီးမဵတ်ႉတႃႇတေႃႇၵၼ်။ ပေႃးဢမ်ႇၸႂ်ႈၸိူင်ႉၼၼ်ၼႆၼႃႇ ၵုမ်ႇ ႁဝ်းဝႃႈ တွပ်ႇတႅၼ်းၵၼ်ၸိူင်ႉၼႆၼႆႉ မၼ်းဢမ်ႇယဝ်ႉလႆႈသေပွၵ်ႈ။ သဵၼ်ႈထမ်းပေႃႈၶူးဝုၼ်းၸုမ်ႉ ဝႆႈၽြႃး သင်ႇသွၼ်သေသေ ၼ ႁိ ဝေႇရေႇၼ ဝေႇရႃႇၼိ သမန္တိ ထ ၵုတႃႇသၼံ ဢဝေႇရေႇၼ ၸ သမန္တိ ဢေႇသ ထမ်ႇမေႃး သၼန္တၼေႃး။ ဝႆႈၽြႃးဝႆႈသေသေၼႃႇ ႁႂ်ႈလႆႈလွင်ႈၶတ်းယဵၼ်။ သင်ႇသွၼ်ဝႃႈ ယႃႇပေဢဝ်တေႃးသၶိုၼ်း တွပ်ႇတႅၼ်းတေႃးသၼႃႇ၊ ႁႂ်ႈဢဝ်သတိ ဢဝ်တၢင်းႁူႉ ဢဝ်ၸႂ်ၵူၼ်းလူင် ဢဝ်ပိၺ်ႇၺႃႇသေလႄႈ ဝူၼ်ႉၸိူင်ႉၼႆၼႃႇ။ ၵွပ်ႈပိူဝ်ႈၼၼ်လႄႈ ဢၼ်ယဝ်ႉၵႂႃႇၼႂ်းပၢင်လိူၵ်ႈတင်ႈၼႆႉၼႆႉ ပဵၼ်ပိူင်သွၼ်ၵူၼ်းႁဝ်းတႄႉတႄႉ။ တႆးႁဝ်းၼႆႉ မီးၼမ်ႉၵတ်ႉၼႃႇ။ ပေႃးဝႃႈသူတူၺ်း မိူၼ်ၸိူင်ႉႁဝ်းတူၺ်း မိူၼ်ၵၼ်တူၺ်း ဢၼ်ပဵၼ် ၽေႃႉသီႇတိပ်ႉ ပွႆႉမၼ်းၼႃႇ။ ႁဝ်းမိူဝ်းတႃႈၵုင်ႇၵမ်းၼႆႉ ႁဝ်းၸင်ႇႁႃမိူဝ်းတီႈမိူင်းတႆးမႃး မိူဝ်းတင်ႈၸၼ်ႉၸွမ်ပုတ်ႉထမႃးၼႆႉ လိူဝ်သေၼၼ်ႉ တီႈတႃႈၵုင်ႇၵေႃႈ ပိူၼ်ႈသမ်ႉႁဵတ်းထမ်ႇမယုင်ႇဢၼ်ၼိုင်ႈ။ ဢၼ်ထမ်ႇမယုင်ႇ ဢၼ်ၵမ်ႇပေႃးၸႃႉၼႆႉ ဢၼ်မႃးႁဵတ်းၼႆႉ သမ်ႉပဵၼ်လွၼ်ႉတႆး ဢၼ်ယူႇတၢင်းမိူင်းထႆးၼႆႉ ၶိုၼ်းပွၵ်ႈမိူဝ်းၵႂႃႇၼႆႉ မိူဝ်းႁဵတ်းၵၢၼ်ၵေႃႇသၢင်ႈ တီႈမိူင်းတႃႈၵုင်ႇ ၽီမိုဝ်းၼႆႉ ၶႅမ်ႉလိူဝ်ပိူၼ်ႈၼႃႇ။ မိူဝ်ႈလဵဝ်ၼႆႉ ၽႂ်ၽႂ်ၵေႃႈ ၶႂ်ႈမႃးႁႃၶဝ်ၼႆႉ ၵႃႈၼႆႉ ႁပ်ႉဢမ်ႇယဝ်ႉ မၼ်းပဵၼ်တၢင်းပဵၼ်လင် ငဝ်ႈတေႃႇပၢႆ။ ၸဵမ်ဢၼ်ယီႈပုၼ်ႇမၼ်းၸိူဝ်းၼႆႉၼႃႇ သမ်ႉလႆႈဝႆႉဝၢင်းၸႂ် ၶွပ်ႈဢဝ်ပိင်ႇၺႃႇတီႈၼႆႈမိူဝ်းၼႆႉၼႃႇ ဢဝ်ပိင်ႇၺႃႇမိူင်းထႆးမိူဝ်း။ ၵမ်းၼႆႉ ပီႈၼွင်ႉထႆးၶဝ် ၶဝ်ဝႆႈၽြႃးတီႈၸႂ်ထဵဝ် ဝႆႈၽြႃးတႃႈၵုင်ႇတႃႈလိူဝ် ၶိုၼ်းပွၵ်ႈမႃးၶိုၼ်း ၶဝ်ဝႃႈ ၵႆႉထႆးဢႃႈ ထႆးဢႃႈ ၼႃႇ ၵႆႉပီႈၼွင်ႉတႆး ဢၼ်ယူႇတီႈၼႆႈမိူဝ်းၼႃႇ လုမ်းလႃးၶဝ်ၼႆႉလီၼႃႇ လုမ်းလႃးၶဝ်လီ မေႃၵႂၢမ်းထႆးၼႃႇၼႃႇ မေႃၵႂၢမ်းထႆးႁေလႄႈ ႁဵတ်းၼႆ ပီႈၼွင်ႉထႆးသမ်ႉမိူဝ်းၼမ်ၼႃႇ ႁဵတ်းႁဵတ်းၵႆႉၶႃႈ ပေႃးယၢင်ႇဢႃႈ ပေႃးတၼ်း တႆးႁဝ်းၼႆႉ ဢၼ်ၽၢႆႇတၢင်းႁူႉၸိူဝ်းၼႆႉ ဢၼ်လူင်ၼမ်ၼႃႇ။ မိူဝ်ႈလဵဝ်ၼႆႉ တေႁဵတ်းၵွင်းမူးၼႃႇ ႁဵတ်းၵွင်းမူးတီႈမိူင်းတႆးၼႃႇ လၢႆးမိုဝ်းတႆးဢမ်ႇပေႃးမီး ၵွပ်ႈပိူဝ်ႈသင်လႄႈ ၵႂႃႇႁွင်ႉပိူၼ်ႈမႃးၼႃႇ ႁွင်ႉပိူၼ်ႈမႃး ဢဝ်ၶႂ်ႈၸၢင်ႈ ပီႈၼွင်ႉတႆးၵေႃႈ ဢမ်ႇၸၢင်ႈ ဢမ်ႇၸၢင်ႈၸၢင်ႈ။ ဢဝ်ႁဵတ်းတီႈၸၼ်ႉၸွင်ႇၼႆႉ ပေႃးမိူဝ်းတူၺ်း သူမိူဝ်းတူၺ်းၼႆႉ ဢၼ်လၢတ်ႈၵႂၢမ်းတႆးဢေႇ ၵွပ်ႈသင်ၼႆ ဢၼ်ပီႈၼွင်ႉတႆး ဢၼ်မိူဝ်းႁဵတ်းၼႆႉ မီး ၸဝ်ႈၼၢႆးပဵၼ်တႆး ဝႆႉၵူၼ်းႁဵတ်းၵၢၼ်တၢင်းတႂ်ႈၸိူဝ်းၼၼ်ႉ ဢမ်ႇၸႂ်ႈတႆး။ တၢင်းႁူႉဢၼ်မီးတီႈၼႆႈ ႁဝ်းလူဝ်ႇလႆႈဢဝ်မိူဝ်းတင်ႈတူဝ်တီႈပုၼ်ႉ မိူဝ်းတင်ႈၵၢၼ်ပေႃႇရိသတ်း မိူဝ်းႁဵတ်းတီႈပုၼ်ႉ။ ၼႆႉ မိူဝ်ႈၼႆႉၼႆႉ ၶႂ်ႈလၢတ်ႈၼႄဝႃႈ သမၵႃႇၼင်ႇ တပေႃးသုၶေႃး ဝႃႈ လွင်ႈၶိုၼ်ႈယႂ်ႇမႂ်ႇသုင်ၼႆႉ မၼ်းယူႇတီႈလွင်ႈၶတ်းယဵၼ်။ လွင်ႈၶတ်းယဵၼ်ၼႃႇ သမ်ႉယူႇတီႈလႂ်မႃးၼႆႉ ယူႇတီႈႁဝ်းမေႃမီး ႁိုဝ် မေႃၽွမ်ႉႁူမ်ႈၵၼ်။ ၵူၺ်းၽွမ်ႉႁူမ်ႈဝႃႈၼႆႉ မၼ်းလၢတ်ႈႁေ မၼ်းလၢတ်ႈငၢႆႈ မၼ်းႁဵတ်းယၢပ်ႇ။ Easier said than done. မၼ်းငၢႆႈ လၢတ်ႈငၢႆႈ ႁဵတ်းယၢပ်ႇ။ ႁဝ်းပေႃးငၢႆႈၼၼ်ႉ တေႁဵတ်း ႁဝ်းပေႃးပဵၼ်လႆႈၼၼ်ႉ တေႁဵတ်းၸိူင်ႉႁိုဝ်လႃႇၼႆႉ ႁဝ်းတေလႆႈႁူႉတူဝ်ႁူႉၸႂ်ႁဝ်းၼႆႉ။ လၢႆးႁူႉတူဝ်ႁူႉၸႂ်ၼႆႉ မိူၼ်ၸိူင်ႉၼင်ႇလၢႆးႁဝ်းၽိုၵ်းမိူဝ်ႈၵၼ်ၼႆႉ emotion management ၼႃႇ ၼႂ်းၸႂ်ႁဝ်းၼႆႉ မၼ်းတိုၵ်ႉမီးဢႃႇရူမ်ႇဢီႈသင်ယူႇ။ ပေႃးဢႃႇရူမ်ႇႁၢၼ်ႉၸႂ်ၼႆၵေႃႈ ဢဝ်သတိမႃးတူၺ်း ဢဝ်သတိမႃးတူၺ်း။ ပေႃးၸႂ်ၼႆႉ ၶႂ်ႈၵႂႃႇသႄႉပိူၼ်ႈၼႆၵေႃႈ ဢဝ်သတိမႃးတူၺ်း။ ၸႂ်ၼႆႉ ၶႂ်ႈမႃးသႄႉၶိုၼ်းတူဝ်ၵဝ်ႇၼႆၵေႃႈ ဢဝ်သတိမႃးတူၺ်း ၶႂ်ႈမႃးတူၺ်း သတိမႃးႁပ်ႉႁူႉ မႃးႁပ်ႉႁူႉ သတိမႃးႁပ်ႉႁူႉယဝ်ႉၼႆ ၵမ်းၼၼ်ႉၼႆႉ ၶိုၼ်းတူၺ်း ၶိုၼ်းဢၼ်တၢင်းလီဢၼ်တူဝ်ၵဝ်ႇ လႆႈႁဵတ်းဝႆႉ ႁႂ်ႈပေႃးပဵၼ်ပီတိ။ မိူဝ်ႈမီးလွင်ႈယုပ်ႈယွမ်းၸိူဝ်းၼႆႉၵေႃႈ ႁဝ်းမေႃမီးၵရုၼႃႇတေႃႇတူဝ်ၵဝ်ႇၶိုၼ်း မေႃဢီးလူတူဝ်ၵဝ်ႇ ႁႂ်ႈလႆႈပွႆႇဝၢင်းပၼ်တူဝ်ၵဝ်ႇၶိုၼ်း။ မိူဝ်ႈပိူၼ်ႈႁဵတ်းၽိတ်းၼၼ်ႉၼႆၵေႃႈ ႁဝ်းမီးၵရုၼႃႇတေႃႇပိူၼ်ႈ ႁႂ်ႈလႆႈမေႃပွႆႇဝၢင်းပၼ်ပိူၼ်ႈ မေႃပွႆႇဝၢင်းပၼ်ပိူၼ်ႈ။ ပေႃးဝႃႈႁဵတ်းၸိူင်ႉၼႆၼႆ ဢဝ်ၵရုၼႃႇတင်းမုတိတႃႇ သွင်ဢၼ်ၼႆႉ ပဵၼ်ပိုၼ်ႉထၢၼ်မၼ်း ပေႃးၼႆၸိုင် သမၵႃႇၼင်ႇ တပေႃးသုၶေႃးၼႆ လွင်ႈၽွမ်ႉသဵင်ပဵင်းပၢၵ်ႇ ဢၼ်ဝႃႈၼႆႉ ဢၼ်ၼႆႉ ပဵၼ်လႆႈ ပဵၼ်လႆႈ။ ပေႃးဢမ်ႇၸႂ်ႈၸိူင်ႉၼၼ် သူတူၺ်းမိူင်းထႆးၼႆႉ ငိုၼ်းၵေႃႈၼမ်ၼႃႇၼႆႉ။ ၵမ်းၼႆႉဝႃႈပဵၼ်သီလိူင်ၼႆ သီလိူင်ၼႆၼႆႉ ၽိတ်းၵၼ်ပေႃးဢမ်ႇယဝ်ႉ။ ပေႃးၵုမ်ႇႁဵတ်းၸိူင်ႉၼႆ တီႈတႄႉၼႆႉ တၢင်ႇမိူင်းတေၶိုၼ်ႈယႂ်ႇလိူဝ်ၶဝ်ၵႂႃႇ။ ဢၼ်ၼႆႉ ႁဝ်းတေလႆႈဢဝ်ပိူင်သွၼ် တေလႆႈဢဝ်လႅတ်ႉသၼ်ႇ ဢဝ်လႅတ်ႉသၼ်ႇ။ ပေႃးဝႃႈႁဝ်းၶိုၼ်းႁူႉတူဝ်ၶိုၼ်း တႆးႁဝ်းၼႃႇ ၵေႃႉလႂ်ၵေႃႉၼိုင်ႈ ၶိုၼ်းၼႂ်းႁူႉတူဝ်ႁဝ်း တူဝ်ၵဝ်ၼႆႉ မၼ်းတိုၵ်ႉႁိုဝ်ႁႃႉ ဢမ်ႇၼၼ် ၸႂ်ၵဝ်ၼႆႉ မၼ်းတိုၵ်ႉတူဝ်ၼႆ ႁဵတ်းၸိူင်ႉၼႆ ဢဝ်သတိလႄႈ ဢဝ်မဵတ်ႉတႃႇလႄႈ မႃးတူၺ်းၶိုၼ်းတူဝ်ႁဝ်း မိူၼ်ၸိူင်ႉၼင်ႇ မႄႈၶိုၼ်းတူၺ်းလုၵ်ႈၵေႃႉလဵဝ်ၼၼ်ႉ။ ပေႃးမေႃႁဵတ်းၸိူင်ႉၼႆၼႆ ႁဝ်းၶိုၼ်းတူၺ်းၶိုၼ်းတူဝ်ႁဝ်း တူဝ်ဢၼ်ဝႃႈပဵၼ်တူဝ်ၸိူဝ်ႉၶိူဝ်းတႆးၼႆႉ တူၺ်းၶိုၼ်းၸိူင်ႉၼႆ ဢဝ်တူဝ်ႁဝ်းၼႆႉ ပဵၼ်ၸိူင်ႉႁိုဝ်ယူႇ မိူဝ်ႈလဵဝ်ၼႆႉၼႃႇ ႁႂ်ႈမီးမဵတ်ႉတႃႇၼႂ်းၸိူဝ်ႉၶိူဝ်းႁဝ်း။ တီႈဢၼ်မီးလွင်ႈယုပ်ႈယွမ်းၸိူဝ်းၼႆႉၵေႃႈ ႁႂ်ႈဢဝ်ၵရုၼႃႇသေတူၺ်း၊ တီႈဢၼ်မီးဢဵၼ်ႁႅင်းၼႆႉ ဢၼ်ၸႃႉၼၼ်ႉၼႆႉၵေႃႈ ႁႂ်ႈဢဝ်မုတိတႃႇသေတူၺ်း ႁႂ်ႈပဵၼ်ပီတိတူၺ်းၼႆ။ ပေႃးဝႃႈသူမီးႁႅင်းၵရုၼႃႇ တင်းႁႅင်းမုတိတႃႇ သွင်ဢၼ်ၼႆႉ ပေႃးၼႆလႄႈ မိူၼ်ၸိူင်ႉၼင်ႇႁဝ်းလၢတ်ႈၼႆႉ မႄႈႁဝ်း သမ်ႉလႆႈသဵင်ဢဝ်ၼႆႉ ဢမ်ႇယုၵ်ႉတူဝ်လႆႈ မိုဝ်းၵေႃႈဢမ်ႇယုၵ်ႉလႆႈ ပေႃးမီးပီတိမႃး မီးမုတိတႃႇမႃးၼႆ ဢဝ်မိုဝ်းမႃးဝၢင်းၼိူဝ်ႁူဝ် ၼိူဝ်ၼႃႈၽၢၵ်ႇၼႆႉ ၸူဝ်ႈမူင်းၼႆႉ ၽႂ်ဢမ်ႇလႆႈမႃးယိပ်းၸွမ်း ၸူဝ်ႈမူင်းၼႆႉ။ ၵွပ်ႈပိူဝ်ႈၼၼ်လႄႈ ၸင်ႇႁွင်ႉဝႃႈ သတိပလင်ႇၼႆႉ ဢဵၼ်ႁႅင်းသတိ၊ သမႃႇထိပလင်ႇၼႆႉ ဢဵၼ်ႁႅင်းသမႃႇထိ။ တႆးႁဝ်းၼႆႉ လူဝ်ႇဢၼ်ၼႆႉ လူဝ်ႇဢဵၼ်ႁႅင်းသတိ ဢဵၼ်ႁႅင်းသမႃႇထိၼႃႇ။ ၵူၼ်းမီးငိုၼ်းၵေႃႈမီး၊ ၵူၼ်းမီးပိင်ႇၺႃႇၵေႃႈမီး၊ ၵူၼ်းမီးၵွင်ႈၵေႃႈမီးၵွၼ်ႇ၊ မီးပေႃးၸေးမဵဝ်းဢၼ်ၼႃႇ။ ၵူၺ်းသမ်ႉလူဝ်ႇႁႅင်းၼႃႇ၊ ႁႅင်းဢၼ်ပႆႇမီး လူဝ်ႇႁႅင်းသတိ ႁႅင်းပိင်ႇၺႃႇ လူဝ်ႇၸိူဝ်းၼႆႉ။ ပေႃးမီးၸိူဝ်းၼႆႉၼႃႇ ၸိူဝ်ႉၶိူဝ်းႁဝ်းၼႆႉ မၼ်းတေ သမၵႃႇၼင်ႇ တပေႃးသုၶေႃး တေၽွမ်ႉသဵင်ၽဵင်ႇပၢၵ်ႇၵၼ် တေၶိုၼ်ႈယႂ်ႇမႂ်ႇသုင်ယဝ်ႉၼႆ ႁဵတ်းႁႂ်ႈၸိူဝ်ႉၶိူဝ်းၶိုၼ်ႈယႂ်ႇ ဢမ်ႇၵႃးၼႆ ၸိူဝ်ႉၶိူဝ်းပိူၼ်ႈ ၼႂ်းၵမ်ႇၽႃႇၼႆႉၵေႃႈ ႁဝ်းၸၢင်ႈၸွႆႈလိူဝ် ႁႂ်ႈပိူၼ်ႈပေႃးၶိုၼ်ႈယႂ်ႇၸွမ်းၼႆ။ မိူဝ်ႈၼႆႉၼႆႉ ဢၼ်ၼႆႉပဵၼ်ဢေႃးဝႃႇတ တၵႃႇႁဝ်းၶဝ် ၸိူဝ်းမႃးထွမ်ႇတြႃးၼႆလႄႈသင်၊ ၸိူဝ်းဢမ်ႇလႆႈမႃးထွမ်ႇတြႃး ၸိူဝ်းယူႇတီႈၵႆ ၸိူဝ်းတေလႆႈယိၼ်းၸွမ်းၼႆလႄႈသင်ၼႆ ၼႆၵူႈၵေႃႉၵူႈၵူၼ်း တူဝ်ၸဝ်ႈၵဝ်ႇၼႆႉၵေႃႈ ႁႂ်ႈတူၺ်းမိူၼ်ၸိူင်ႉၼင်ႇဝႃႈ ပဵၼ်လုၵ်ႈၵေႃႉလဵဝ် လုၵ်ႈလၢင်းၵေႃႉလဵဝ် လုၵ်ႈလၢင်းၵၢင်တွင်ႉ ႁွင်ႈၸႂ်ၵေႃႉလဵဝ်။ ၸႂ်ႁဝ်းၼႆႉ ဢီႇမူဝ်းသျိၼ်းႁဝ်းၼႆႉ ပဵၼ် ၽေႃႇသတိပ်ႉ ဢီႇမူဝ်းသျိၼ်းၵေႃႈလီ ၼႅၵ်ႉၵႃႇတိပ်ႉ ဢီႇမူဝ်းသျိၼ်းၵေႃႈလီ ႁႂ်ႈမေႃတူၺ်းဝႃႈပဵၼ် လုၵ်ႈလၢင်းၵေႃႉလဵဝ်သေယဝ်ႉၼႆၼႆႉ ဢမ်ႇထိင်ႉ ဢမ်ႇပႅတ်ႈ ဢမ်ႇထိမ်ႈ ဢမ်ႇပႅတ်ႈ ဢမ်ႇၵွင်ႉလင်တေႃႇ ဢဝ်သတိမႃးႁွပ်ႇဢုမ်ႈ ဢဝ်ပိင်ႇၺႃႇမႃးႁွပ်ႇဢုမ်ႈ မႃးပၼ်တၢင်းဢုၼ်ႇၸႂ်သေယဝ်ႉ တေႃႇပေႃးထိုင် ဢဝ်သတိမႃးတူၺ်း မႃးႁွပ်ႇဢုမ်ႈ ပေႃးဝႃႈမီးတုၵ်ႉၶ မီးလွင်ႈ ဢမ်ႇႁၢၼ်ႉၸႂ် ၼႂ်းၸိူဝ်ႉၼႂ်းၶိူဝ်းၼႆႉၵေႃႈ ဢဝ်သတိ ဢဝ်မဵတ်ႉတႃႇ ဢဝ်ၵရုၼႃႇ မႃးႁွပ်ႇဢုမ်ႈ။ ပေႃးဝႃႈမီးလွင်ႈလီ လွင်ႈပဵၼ် လွင်ႈၸႃႉၼႆၵေႃႈ ဢဝ်သတိလႄႈ တင်းပီႇတိ တင်းမုတိတႃႇ မႃးႁွပ်ႇမႃးဢုမ်ႈသေယဝ်ႉၼႆ ႁႂ်ႈပဵၼ်ဢဵၼ်ႁႅင်း ပုတ်ႉထထ ၺႃႇတထ လေႃးၵထ ၸရိယႃႇ ဢဵၼ်ႁႅင်းသၢမ်ဢၼ်သေယဝ်ႉ ႁႂ်ႈပဵၼ်ၵူၼ်းဢၼ်ႁဵတ်းၵၢၼ် တႃႇတူဝ်ၸဝ်ႈၵဝ်ႇ တႃႇၸိူဝ်ႉၶိူဝ်းၸဝ်ႈၵဝ်ႇ တႃႇၼႂ်းလေႃးၵၵမ်ႇၽႃႇ ၶိုၼ်ႈယႂ်ႇမႂ်ႇသုင် ၼႂ်းလေႃးၵ ၼႂ်းထမ်ႇမ ႁင်းၽႂ်မၼ်း ၵူႈၵေႃႉၵူႈၵူၼ်း သေၵမ်းလူၺ်ႈတႃႉ။ သႃႇထု သႃႇထု သႃႇထု။ ၵမ်းၼႆႉ ဢွၼ်ၵၢပ်ႈၶူဝ်းလူႇ ႁဝ်းတေၶိုၼ်းဢွၼ်ယၢတ်ႇၼမ်ႉႁူမ်ႈၵၼ်ၼေႃႈ။ ယွင်ႈၵၢပ်ႈၶူဝ်းလူႇ တီႈၸဝ်ႈၶူးလူင်ႁဝ်း။ ဢွၼ်ၵၼ်ယၢတ်ႇၼမ်ႉၼႃႇ။ ဢၼ်ငိုၼ်းထမ်ႇမပူႇၸႃႇ ၵူၼ်းၼႆႉ လႆႈၵႃႈၵေႃႈ 15,771 ဝၢတ်ႇၼႃႇ။ 15,771 ဝၢတ်ႇၼႃႇ ၶဝ်ပဵၼ်ၽၢၼ် ပီႈၼွင်ႉၸိူဝ်ႉၶိူဝ်းတႆး ၸိူဝ်ႉၶိူဝ်းတဢၢင်း ဢၼ်ယၢမ်းၽေး တီႈမိူင်းၵျွၵ်ႉမႄး ၼႂ်းတူဝ်ၼၼ်ႉၼႃႇ ၸဝ်ႈတႃႇတႆး တႃႇၶဝ် တေထႅမ်မႃးထႅင်ႈ ႁႂ်ႈတေသွင်မိုၼ်ႇ ၶႃႈလႆႈထႅမ်သင်ၼႆၼႃႇ လႆႈၵေႃႈပဵၼ်ၵုသူဝ်ႇ သူႇၵုသူဝ်ႇႁဝ်း ႁဝ်းလႆႈၵတ်းလႆႈယဵၼ် ၵေႃႈလႆႈတိူဝ်ႉလႆႈမႆႈလႆႈမေႃ ၵူႈၵေႃႉၵူႈၵူၼ်း ႁႂ်ႈလႆႈၵတ်းလႆႈယဵၼ် ႁႂ်ႈလႆႈႁူႉႁၼ် ၸဝ်ႈပႃး လႆႈမႃးသႂ်ႇၼႂ်းထႅင်ႈၼႃႇ သႂ်ႇၼႂ်းထႅင်ႈ မီးၵႃႈၵေႃႈလႆႈၵႂႃႇမႃး ၵေႃႈတေသွင် မီးမေႃႁႃမႃးမိူဝ်ႈလဵဝ်။ သႃႇထု သႃႇ ထု။ ၵုသူဝ်ႇမီးတီႈလႂ် မီးယႂ်ႇမီးၼမ် ႁဝ်းၶႃႈသတ်ႉထႃး လႆႈသၢင်ႈပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ ၸဵမ်ၽီၸဵမ်သၢင် ၸဵမ်သတ်းၸဵမ်ၵူၼ်း ဝေႇၼေႇယသတ်ႉတဝႃႇ ၼႂ်းၸၵ်ႉၵဝႃႇလီႇ ဢၼၼ်ႇတၸၵ်ႉၵဝႃႇလီႇ တင်းသဵင်ႈ ၶႅၼ်းတေႃႈ ၵုင်ႇၵုင်ႇၸုမ်းၸုမ်း သႃႇထု ဢၼုမေႃးတၼႃႇ လႆႈႁပ်ႉၵုသူဝ်ႇၽွၼ်းလီ ပဵင်းပဵင်းၵၼ်သဵင်ႈသဵင်ႈ သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ပႃႇၼမယ သီႇလမယ ၽႃႇဝၼႃႇမယ ႁဝ်းၸဝ်ႈၶႃႈ တင်းသဵင်ႈတင်းလူင် ယႃႇတူၵ်းႁူင်တူၵ်းႁၢႆ ၽီဢိမ်ႇဢမ်ႇလႆႈ ၵူၼ်းဢိမ်ႇဢမ်ႇလႆႈ သတ်ႉတဝႃႇဢိမ်ႇဢမ်ႇလႆႈ ယွၼ်းၽၢၵ်ႇၽင်ဝႆႉ ၼႂ်းၽႃႇၶူဝ်းၸႂ်ႁဝ်းၶႃႈ တေႃႇတၢင်းႁွၼ်ႇ ပရိ ပူႇရၼ်ႇ တၼ်ႇတရႃႇယေႃး သုၶီ တီႇၶႃႇ